မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ် တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ႁူပ်ႉထူပ်းတင်းလၢႆးၵၢၼ်ၶၢဝ်ႇ ၶွပ်ႈႁွပ်ႈဝၼ်း ပႃႈၼၢင်းဢၢၼ်ႇၶၢဝ်ႇ ဝၼ်းၼႆႉၶႃႈ။ ၼႂ်းၶၢဝ်ႇတွၼ်ႈၼႆႉၵေႃႈ တေမီးၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈ။ ဢွၼ်တၢင်းသုတ်းၵေႃႈ မႃးထွမ်ႇတူၺ်းလွင်ႈ ၼမ်ႉထူမ်ႈၵႂႃႇတီႈဝဵင်းၵဵင်းတုင် ဝဵင်းမူႇၸေႊ ဝဵင်းလႃႈသဵဝ်ႈ ၼမ်ႉထူမ်ႈၼမ်ႉၼွင်း ႁိမ်းႁွမ်းဝဵင်းၵဵင်းတုင် လႄႈ ၼိူဝ်လွႆၸမ်ဝဵင်းၸိူဝ်းၼႆႉ ၽူၼ်တူၵ်းဢမ်ႇထၢတ်ႇလႄႈ ၼႂ်းဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ၼႂ်ဝၼ်းမိူဝ်ႈၼႆႉ ၺႃးၽေးၼမ်ႉထူမ်ႈၼမ်ႉၼွင်းၵႂႃႇ လၢႆတီႈလၢႆတၢင်းၼႆၶႃႈ။ ၼႂ်းဝဵင်းၵဵင်းတုင် ၼႃႈလိၼ်ဢၼ်တႅမ်ႇၸိူဝ်းၼႆႉၵေႃႈ ၺႃးၽေးၼမ်ႉထူမ်ႈၵႂႃႇ ၼမ်ႉၶိုၼ်ဢၼ်လႆယူႇႁိမ်းဝဵင်းၼၼ်ႉၵေႃႈ ၺႃးၽေးၼမ်ႉထူမ်ႈၵႂႃႇ ဝႃႈၼႆၶႃႈ။ ၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ဝဵင်းမူႇၸေႊ လႄႈ ဝဵင်းလႃႈသဵဝ်ႈၼႆႉၵေႃႈ ၺႃးၼမ်ႉထူမ်ႈ ၼမ်ႉၼွင်း ၼမ်ႉလုပ်ႇၵႂႃႇမိူၼ်ၵၼ်။ ၼႂ်းပွၵ်ႉႁူဝ်ၼႃး ပွၵ်ႉၸွၼ်ၸေႃႇ ပွၵ်ႉႁေႃၶမ်း ဝဵင်းမူႇၸေႊၸိူဝ်းၼႆႉၵေႃႈ ၺႃးၼမ်ႉထူမ်ႈ ၼိူဝ်သဵၼ်ႈတၢင်း သမ်ႉပေႃးပူၼ်ႉသေၵေႃႈ ၶဝ်ႈထိုင်ႁိူၼ်းယေးၵူၼ်းမိူင်းပိုၼ်ႉတီႈ။ ပေႃးတေမႃးတူၺ်းၽၢႆႇဝဵင်းလႃႈသဵဝ်ႈၼႆႉၵေႃႈ ၼမ်ႉပွင်ႇ ၼမ်ႉမွင် ဝဵင်းလႃႈသဵဝ်ႈၸိူဝ်းၼႆႉၵေႃႈ ၼမ်ႉယႂ်ႇၼမ်ႉၼွင်းလႄႈ ထူမ်ႈပႅတ်ႈတူင်ႈၼႃး ပီႈၼွင်ႉပိုၼ်ႉတီႈတင်းၼမ်လႄႈ လႆႈလူႉသုမ်း တိုၵ်းႁႆႈလွၵ်းၼႃး ၶဝ်ႈဢၼ်ၽုၵ်ႇသွမ်ႈဝႆႉၸိူဝ်းၼႆႉၶႃႈ။ ၼၼ်ႉၵေႃႈ လုၵ်ႉတီႈသိုဝ်ႇၶၢဝ်ႇမႄႈၶွင် တႅမ်ႈဝႆႉၼင်ႇၼႆၶႃႈၼေႃႈ။ သိုပ်ႇသေၵေႃႈ ႁဝ်းၶႃႈထွမ်ႇတူၺ်းလႅင်းၶၢဝ်ႇၼႆႉၶႃႈ။ သိုၵ်းဝႃႉတီႉၺွပ်းလႄႈ ၸုမ်းၸႃးၽႅၼ်ႉသေ သူင်ႇပၼ်ၶႄႇ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ယၢမ်းမိူဝ်ႈဝႃးၼႆႉ တပ်ႉၸုမ်း UWSA သိုၵ်းဝႃႉၶဝ် တီႉၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ဢၼ်ပဵၼ်ၸၢဝ်းၶိူဝ်းၶႄႇ တင်းမူတ်းမူတ်း 30 ၵေႃႉၼႆၶႃႈၼေႃႈ။ တီႉၺွပ်းလႆႈသေၵေႃႈ သူင်ႇပၼ်ထိုင်တီႈလူင်ပွင်ၸိုင်ႈမိူင်းၶႄႇ တီႈၽၵ်းတူၵဵတ်ႉလၢၼ်ႇ ဢၼ်မီးတီႈမၢၼ်ႈၵၢင် လႅၼ်လိၼ်မိူင်းတႆးလႄႈမိူင်းၶႄႇ တိတ်းၸပ်းၵၼ်ၼၼ်ႉ ဝႃႈၼႆၶႃႈ။ ၼႂ်းၵႃႈ 30 ပၢႆၸိူဝ်းၼႆႉၵေႃႈ ပဵၼ်ၸၢဝ်းၶိူဝ်းၶႄႇလၢႆလၢႆ ပဵၼ်ၽူႈၸၢႆးသဵင်ႈသဵင်ႈ။ ၵမ်ႈၽွင်ႈ ဢၼ်ထုၵ်ႇတီႉၺွပ်းႁေၵေႃႈ ၶတ်းၶိုၼ်ၸိူဝ်းၼၼ်ႉၼႆၵေႃႈ ၺႃးထွတ်ႇသိူဝ်ႈၼႆၶႃႈၼႃႇ။ ၵမ်ႈၽွင်ႈၼႆၵေႃႈ ပႃးၵႂႃႇၸွမ်းလီလီငၢမ်းငၢမ်းၵူၺ်းၼႆၶႃႈၼေႃႈ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ မိူၼ်ၵၼ်ၼႆၶႃႈ။ ထႅင်ႈၽၢႆႇၼိုင်ႈ ၼႂ်းၼႃႈလိၼ်ဝႃႉ ဢၼ်မီးၽၢႆႇၸၢၼ်းၶဝ်ၼၼ်ႉၵေႃႈ တီႉၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ထႅင်ႈၸဵတ်းၵေႃႉမိူၼ်ၵၼ်ၼႆၶႃႈၼေႃႈ။ ၼၼ်ႉၵေႃႈ လႆႈသိုပ်ႇသူင်ႇပၼ်ၵႂႃႇတီႈၼႂ်းမိုဝ်းလူင်ပွင်ၸိုင်ႈမိူင်းၶႄႇၵႂႃႇယဝ်ႉ ဝႃႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇၼႆၶႃႈ။ ၸွမ်ၽွင်းလူင်မိူင်းတႆး ႁွတ်ႈၽႅဝ်ဝဵင်းလႃႈသဵဝ်ႈ။ ၼႂ်းဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ဝၼ်းမိူဝ်ႈၼႆႉ ၸွမ်ၽွင်းလူင်မိူင်းတႆး ၸၢႆးထဵင်ႇသူဝ်း ႁွတ်ႈၽႅဝ်ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ ၵူၼ်းပိုၼ်ႉတီႈလၢတ်ႈဝႃႈ လႆႈထူပ်းႁၼ်ၸွမ်ၽွင်းလူင်မိူင်းတႆး တီႈၸၼ်ႉၸွမ်ဝဵင်းလႃႈသဵဝ်ႈ ၵူၺ်းၵႃႈဝႃႈ ဢမ်ႇပႆႇလႆႈႁူႉႁူဝ်ယွႆႈ လွင်ႈတၢင်းဢၼ်ဝႃႈ မႃးယွၼ်ႉသင် ဢၼ်ဝႃႈၼၼ်ႉ။ ၵူၼ်းမိူင်းပိုၼ်ႉတီႈတႄႉၵေႃႈ ၶႂ်ႈတုၵ်းယွၼ်း လွင်ႈႁႂ်ႈၸတ်းၵၢၼ်ပၼ် ၽူႈမီးပုၼ်ႈၽွၼ်းၶဝ် ၵဵပ်းၶွၼ်ႇႁၢဝ်ႈႁႅင်း တီႈၵဵတ်ႉလၢၼ်ႇ တၢင်းၶဝ်ႈဝဵင်းလႄႈ တၢင်းဢွၵ်ႇဝဵင်း ဝဵင်းလႃႈသဵဝ်ႈ ယၢမ်းတေႃႈလဵဝ်ၼႆႉ ဝႃႈၼႆၶႃႈ။ ၵဵတ်ႉလၢၼ်ႇတၢင်းၶဝ်ႈဝဵင်း တီႈၵဵတ်ႉဝၢၼ်ႈမႄႈႁၢၼ်ႇလႄႈ တၢင်းဢွၵ်ႇဝဵင်း ၵဵတ်ႉလၢၼ်ႇၼမ်ႉဢုၼ်ႇၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၵဵပ်းငိုၼ်း ၵဵပ်းၶွၼ်ႇၵႃး ၵဵပ်းၵူႈမဵဝ်း ႁၢဝ်ႈႁႅင်းၼႃႇလႄႈ ပီႈၼွင်ႉၵူၼ်းမိူင်းပိုၼ်ႉတီႈၶဝ် ၶႂ်ႈယွၼ်းတၢင်းၸွႆႈထႅမ် ႁႂ်ႈမႃးၸွႆႈထတ်းသၢင်ပၼ်လႄႈ ၸတ်းၵၢၼ်ပၼ်လွင်ႈတၢင်းၸိူဝ်းၼႆႉ ဝႃႈၼႆၶႃႈၼေႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ SPM တႅမ်ႈဝႆႉၼင်ႇၼႆ။ သိုပ်ႇသေၵေႃႈ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈၶၢဝ်ႇၼႆႉၶႃႈ။ ၶႄႇၺွပ်းၵူၼ်းမိူင်းႁူမ်ႈတုမ် ၼႂ်းၵဵင်းႁုင်ႈ 10 ယဝ်ႉၵေႃႈ သိုပ်ႇသူင်ႇပၼ် သိုၵ်းမၢၼ်ႈ ဝႃႈၼႆၶႃႈ။ ၼႂ်းတႄႇဢဝ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼၼ်ႉသေ ပလိၵ်ႈၶႄႇ ၼႂ်းမိူင်းၶႄႇၶဝ် တႄႇတီႉၺွပ်းၸႅတ်ႈထတ်း ၵူၼ်းမိူင်းမျၢၼ်ႇမႃႇ ၼႂ်းမိူင်းၶႄႇ ဢၼ်မီးၼႂ်းဝဵင်းၵဵင်းႁုင်ႈ ၸႄႈတွၼ်ႈ 12 ပၼႃး ၼႃႈလိၼ်တႆးၽွင်းငမ်းႁင်းၶေႃ ၼႂ်းမိူင်းၶႄႇ ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 18 လိူၼ်ထူၼ်ႈ 7 တေႃႇထိုင်ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ ပလိၵ်ႈမိူင်းၶႄႇၶဝ် တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မီးၵႂႃႇ 3000 ပၢႆယဝ်ႉ ဝႃႈၼႆၶႃႈ။ ၸုမ်းၸိူဝ်း 3000 ပၢႆၼႆႉၵေႃႈ ထုၵ်ႇၺႃးမွပ်ႈတူဝ်ပၼ်တီႈၸုမ်း NDAA မိူင်းလႃး တပ်ႉသိုၵ်း NDAA ဢၼ်ပၵ်းသဝ်းယူႇဝႆႉတီႈၼႂ်းမိူင်းတႆးပွတ်းဢွၵ်ႇၼၼ်ႉ ဝႃႈၼႆၶႃႈၼေႃႈ။ ၸုမ်းဢၼ်ယူႇတီႈဝဵင်းၵဵင်းႁုင်ႈတႄႉၵေႃႈ လၢတ်ႈၼႄဝႃႈ ၽၢႆႇမိူင်းၶႄႇၼႆႉ တီႉၺွပ်းယူႇၵူႈဝၼ်း လႆႈယူႇ 1 ဝၼ်း 100 ပၢႆၼႆႉ သူင်ႇပၼ်ၽၢႆႇ NDAA ၵူႈဝၼ်း ဝႃႈၼႆၶႃႈဢေႃႈ။ ဢၼ်ၵူဝ်လွင်ႈတၢင်းၺွပ်းႁေ ၵူဝ်လႆႈမိူဝ်းႁႃထၢမ်းၵၢၼ်သိုၵ်းႁေ ပွၵ်ႈမိူဝ်းႁင်းၵူၺ်းတႄႉၵေႃႈ တေမီးယူႇမွၵ်ႈ 1000 ပၢႆၼႆၶႃႈ။ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်မီးယူႇၼႂ်းဝဵင်းၵဵင်းႁုင်ႈတႄႉၵေႃႈ ဝၼ်းၼၼ်ႉ လႆႈႁူႉဝႆႉဝႃႈ မီးယူႇမွၵ်ႈ 7000 ပၢႆၼႆၶႃႈ။ ၼႆၵေႃႈ ထုၵ်ႇတီႉၺွပ်းၽွင်ႈႁေ ပွၵ်ႈမႃးႁင်းၵူၺ်းၶိုၼ်းႁေၼႆၵေႃႈ တေတိုၵ်ႉၵိုတ်းယူႇ ဢမ်ႇပေႃးၼမ်ၵႃႈႁိုဝ်ယဝ်ႉၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်ထုၵ်ႇၺႃး ၸုမ်းမိူင်းၶႄႇၺွပ်းႁေ သူင်ႇပၼ် NDAA၊ NDAA သမ်ႉၶိုၼ်းသူင်ႇပၼ်ၶိုၼ်း တပ်ႉသိုၵ်းမၢၼ်ႈ တႃႇတေဢဝ်ၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆၶႃႈၼႃႇ။ ၼႆၵေႃႈ လုၵ်ႉတီႈၵူၼ်းပိုၼ်ႉတီႈ ဢၼ်လႆႈႁူပ်ႉၺႃးလွင်ႈတၢင်းၸိူဝ်းၼႆႉၼႆၶႃႈၼေႃႈ။ ပီႈၼွင်ႉဢၼ်ၵိုတ်းယူႇၼႂ်းဝဵင်းၵဵင်းတုင် ယွၼ်းၼွမ်းၶႃႈ ဝဵင်းၵဵင်းႁုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ SPM ဝႃႈၼင်ႇၼႆၶႃႈ။ ၼႆႉၵေႃႈ ႁဝ်းၶႃႈထုၵ်ႇလီလႆႈပႂ်ႉတူၺ်းထႅင်ႈၼႆၶႃႈၼေႃႈ။ ၶဝ်တေသိုပ်ႇႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေမီးမွၵ်ႈၼႆႉၶႃႈၼႃႇ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈဢေႃႈ။